မႂ်ႇသုင်ၶႃႈ။ ၸူဝ်ႈပႆႇမႃးတူၺ်းဝီႇတီႇဢူဝ်ႇၵၼ်ၼႆႉၶႃႈၼႄႇ ၸွႆႈတဵၵ်း သပ်ႉသၶရၢႆႉ ပၼ်သေ တဵၵ်းပၼ်တီႈႁိင်ႇလမ်လမ်ၼၼ်ႉသေၵမ်းၶႃႈ။ ၵိၼ်ယဝ်ႉၵေႃႈ မႄႈၵႂႃႇလၢင်ႉလွၼ်ႉႁႃႉလႄႈလုၵ်ႈ။ ဢေႃႈ။ ၶႃႈၼွၼ်းၶႃႈ ယင်းၵေႃႈဢမ်ႇမီး ၸၢင်ႈႁဵတ်းၶႃႈ။ ဢေႃႈ လုၵ်ႈသၢဝ်ၵေႃႈၼႆႉ ၶႂ်ႈလႆႈလွင်ႈဝႆႉၼႃႇ လူဝ်ႇၸွမ်းၸႂ်ၼႃႇ ၵူဝ်လၵ်ႉၶူဝ်ဝႆႉ ၵဝ်ဝႆႉဢဝ်ဝႆႉ။ မႄႈ လၢင်ႉယဝ်ႉဢႃႈ။ မႄႈ မႄႈ လဵင်ႉၽႅင်လႃႈႁႃႉ။ လႆႈဢၼ်ၼၼ်ႉမႄႈ။ လႆႈယၢင်ႇဢႃႈ။ ဢၼ်ၼၼ်ႉမႄႈ။ လႆႈၽူဝ်ဢႃႈ။ ဢၼ်ၼၼ်ႉမႄႈလီဢေႃႈ။ ယၢင်ႇဢႃႈ ဢၼ်ၼၼ်ႉ ဢၼ်ၼၼ်ႉၼႆႉၵေႃႈႁူႉ။ ဢေႃႈ ၵေႃႈသိုဝ်ႉပၼ်ၵႃႈ ဝႃႈလုၵ်ႈၵေႃႈဝႃႈငၢႆႈတႄႉ။ ဢေႃႈ။ မႄႈဢေႃႈ ယၢင်ႇၼၼ်ႉမႄႈ။ မႃးလိူၵ်ႈဢဝ်လႄႈ ဢၼ်လုၵ်ႈဢဝ်ၵေႃႈလႆႈၼႃႇ။ ၽႅဝ်ၽိတ်းၵႂႃႇလႄႈ။ ဢေႃႈ သိုဝ်ႉမႃးမူတ်းယဝ်ႉလႄႈ။ လုၵ်ႈဢဝ်ၵေႃႈလႆႈၼႃႇ ၸွမ်းၸႂ်လုၵ်ႈဢဝ်ၼၼ်ႉၼႃႇ။ ဢဝ်မူတ်းလႄႈ။ လႆႈ လႆႈ ဢဝ်မူတ်းၵွၼ်ႇ။ တိုၵ်ႉပိူၼ်ႈမႃးတႄႉ ၼမ်ႉၸူဝ်ႈလဵဝ် ၵွင်ႈလဵဝ် ဢဝ်မူတ်းမူတ်းယဝ်ႉ။ မႄႈ ဢဝ်ၵႂႃႇသူင်ႇပိူၼ်ႈၶိုၼ်းၼႃႇ၊ ဢဝ်ဢၼ်ၼႆႉ ဢွၼ်ၶႅမ်ႉ။